မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၶဝ်ၵူႈၵေႃႉၶႃႈ။ ၶႃႈၶဝ်ဢမ်ႇလႆႈမႃးၶႆႈၼႄဢပုမ်ႇပီႈၼွင်ႉၶဝ် မီး 3-4 ဝၼ်းယဝ်ႉၶႃႈၼေႃႈ။ မိူဝ်ႈၼႆႉၶႃႈမီးဢပုမ်ႇထႅင်ႈၼိုင်ႈႁူဝ် တေမႃးလၢတ်ႈၼႄပီႈၼွင်ႉၶဝ်ၶႃႈ။ ဢပုမ်ႇႁူဝ်ၼႆႉတႄႉ ၶႃႈၶဝ်ၵဵပ်းဢဝ်မႃးတီႈဢပုမ်ႇၵဝ်ႇတႆးၼႆၶႃႈဢေႃႈ။ ၼႆႉတႄႉ ႁူဝ်ၶေႃႈမၼ်းၵေႃႈဝႃႈ သထေးလူင်သွင်ၵေႃႉၼႆၶႃႈၼေႃႈ။ မိူဝ်ႈပူၼ်ႉမႃး ၶၢဝ်းယၢမ်းႁိုင် ႁိုင် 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 တၢၼ်ႇလႂ်ၵေႃႈဢမ်ႇႁူႉၶႃႈ ႁိုင်ၶႃႈ။ ယဝ်ႉၵေႃႈ မီးဝၢၼ်ႈမိူင်းမိူင်းၼိုင်ႈၶႃႈၼေႃႈ။ ၼႂ်းဝၢၼ်ႈမိူင်းၼၼ်ႉၵေႃႈ မီးသထေးလူင်သွင်ၵေႃႉ ယူႇၼႂ်းမိူင်းလဵဝ်ၵၼ်။ ဝၼ်းၼၼ်ႉမႃး ထိုင်ဝၼ်းၼိုင်ႈမႃး ၼႂ်းမိူင်းၼၼ်ႉၵေႃႈ ပိူၼ်ႈဢွၼ်ၵၼ်ႁဵတ်းပွႆးၸဝ်ႈပွႆးၶုၼ် ပွႆးၽူႈယႂ်ႇၵူၼ်းလူင်ၼႆလႄႈ ၶႃသွင်ၵေႃႉၵေႃႈ လႆႈႁွတ်ႈၵႂႃႇၽႅဝ်တီႈၼိူဝ်ဝၢင်းပွႆးၼၼ်ႉသေ ယဝ်ႉၵေႃႈ ၶႃလႆႈမႃးထူပ်းၵၼ်။ သထေးဢတႃႇၵေႃႉၼိုင်ႈၼၼ်ႉၼႃႇ မၼ်းပဵၼ်သထေးသမ်ႇမႅၼ်ႈ သထေးၶႃၵႄႇ ဢေႃႈၶႃႈ။ မၼ်းၵေႃႈပဵၼ်သထေးၶႃၵႄႇ ဝႃႈၵေႃႉၼႆႉမီးငိုၼ်း ၸိူင်ႉၼၼ် မၼ်းၶႃၵႄႇၶႃႈၼေႃႈ ၸိူင်ႉၼၼ်ပိူၼ်ႈႁွင်ႉၼေႃႈ။ မၼ်းၼႆႉၶႃၵႄႇ ယဝ်ႉၵေႃႈ ထႅင်ႈသထေးထႅင်ႈၼိုင်ႈၵေႃႉၼၼ်ႉ သမ်ႉပဵၼ်သထေးၸႂ်လီ ယဝ်ႉၵေႃႈ ထဝ်ႈလိူဝ်မၼ်းဢိတ်းၼိုင်ႈၼႆၶႃႈၼေႃႈ။ ယဝ်ႉၵေႃႈ ၶႃသွင်ၵေႃႉၵေႃႈ မႃးၼင်ႈသေဢုပ်ႇၵၼ်။ သထေးဢၼ်ၵႂႃႇၶႃၵႄႇၼၼ်ႉတႄႉ သမ်ႉဝႃႈ ႁႃးသွင်ၵေႃႉၼႆႉ ၵူၼ်းဝၢၼ်ႈၵူၼ်းမိူင်းၶဝ်ၵေႃႈ ဢွၼ်ၵၼ်ၶွႆႁႃးသွင်ၵေႃႉ ဝႃႈႁႃးသွင်ၵေႃႉၼႆႉ မီးၵႅဝ်ႈသႅင်ငိုၼ်းၶမ်းၼမ်ဝႃႈၼႃႇ။ ၵွပ်ႈၼၼ် ႁႃးသွင်ၵေႃႉၵေႃႈ ဢဝ်ၵႅဝ်ႈသႅင်ငိုၼ်းၶမ်းႁႃးၼႆႉ သိုဝ်ႇၼႄပိူၼ်ႈ ႁႂ်ႈပေႃးႁူႉဝႃႈ ႁႃးသွင်ၵေႃႉၼႆႉ ၽႂ်ပဵၼ်သထေးလိူဝ်သေၽႂ်ၼႆၶႃႈဝႃႈ။ ယဝ်ႉၵေႃႈ သထေးဢၼ်ထဝ်ႈလိူဝ်မၼ်းၼၼ်ႉၵေႃႈ ယုမ်ႉသေ ငွၵ်းႁူဝ်ၼႄမၼ်းၵေႃႈ လႆႈယူႇၼႆသေ ယဝ်ႉၵေႃႈ သထေးဢၼ်သမ်ႇမႅၼ်ႈ သထေးၶႃၵႄႇၼၼ်ႉၶႃႈၼေႃႈ။ သထေးၶႃၵႄႇၼၼ်ႉၵေႃႈ တၢင်ႇၵႂႃႇတၢင်ႇလဝ်ႈ တီႈၶုၼ်ၶဝ် တီႈၽူႈယႂ်ႇၵူၼ်းလူင်ၶဝ်ဝႃႈ သထေးႁႃးသွင်ၸဝ်ႈသထေးၼႆႉ ႁႃးတေဢဝ်ၵႅဝ်ႈသႅင်ငိုၼ်းၶမ်းႁဝ်း ႁႂ်ႈၵေႃႈသိုဝ်ႇၼႄၵူၼ်းဝၢၼ်ႈၵူၼ်းမိူင်းၶဝ် ယဝ်ႉၵေႃႈ ႁႂ်ႈၵူၼ်းဝၢၼ်ႈၵူၼ်းမိူင်းၶဝ် ႁႂ်ႈၸဝ်ႈၶုၼ်ႁဝ်းၶဝ် ၽူႈယႂ်ႇၵူၼ်းလူင်ၶဝ် တႅပ်းတတ်းပၼ်ဝႃႈ ႁႃးသွင်ၵေႃႉၼႆႉ ၽႂ်မီးငိုၼ်းၶမ်းၼမ် ၽႂ်မီးၵႅဝ်ႈသႅင်ငိုၼ်းၶမ်းလိူင်ႇၼႆၶႃႈဝႃႈ။ ၵေႃႈၶုၼ်ၶဝ်ၵေႃႈဝႃႈ လီယဝ်ႉ ဝၢႆးသေပၢင်ပွႆးယဝ်ႉ ႁဝ်းတေၶပ်းၶိုင်ပၼ်ၼႆယဝ်ႉၶႃႈ။ ထိုင်မိူဝ်ႈၵၢင်ၼႂ်ထႅင်ႈၼိုင်ႈဝၼ်းၶႃႈၼေႃႈ ထႅင်ႈၼိုင်ႈဝၼ်းၵၢင်ၼႂ်ယဝ်ႉၵေႃႈ သထေးသမ်ႇမႅၼ်ႈ သထေးၶႃၵႄႇၼၼ်ႉၵေႃႈ ၸင်ႇလႆႈၸႂ်ႉလုၵ်ႈၼွင်ႉမၼ်း တပႄးၶႃႈၸႂ်ႉမၼ်းသေ ဢဝ်ၵႅဝ်ႈသႅင်ငိုၼ်းၶမ်း သိုဝ်ႇၸွမ်းတၢင်းၼႆႉ ႁွတ်ႈတေႃႇထိုင်တီႈႁိူၼ်းၽၢႆႇၼႃႈ ႁိူၼ်းသထေးထဝ်ႈၼၼ်ႉၶႃႈဝႃႈ။ ႁွတ်ႈႁႅဝ်ၵေႃႈ ဢူဝ်ႈ သထေးထဝ်ႈ ၶႃႈလႆႈၵႅဝ်ႈသႅင်ငိုၼ်းၶမ်း ၶႃႈလႆႈမီးထိုင်ၼႆႉၼိုင်ႈ ၸဝ်ႈၶႃႈလူး ဢဝ်ထူၵ်ႈဢွၵ်ႇလႄႈ ႁႂ်ႈၵူၼ်းဝၢၼ်ႈၵူၼ်းသူၼ်ၶဝ် ၵူၼ်းမိူင်းၶဝ် ၽူႈယႂ်ႇၵူၼ်းလူင်ၶဝ် ႁူႉၸၵ်းႁူႉႁၼ်မူတ်းၶႃႈလႄႈၼႆဝႃႈ။ သထေးလူင်ၼၼ်ႉၵေႃႈဝႃႈ ၼႆသေၵေႃႈ ၶဝ်ႈမိူဝ်းၼႂ်းႁိူၼ်းသေ ႁွင်ႉလုၵ်ႈၸၢႆးမၼ်းႁႃႈၵေႃႉဢွၵ်ႇမႃးၼႆၶႃႈဝႃႈ။ ယဝ်ႉၵေႃႈ ၵူၼ်းဝၢၼ်ႈၵူၼ်းသူၼ်ၶဝ်ၵေႃႈဝႃႈ ႁိူၺ်း ဢီႈသင်လႃႇၼၼ်ႉ တေၸႂ်ႉလုၵ်ႈၸၢႆးမၼ်းသေ ဢဝ်ၵႅဝ်ႈသႅင်ငိုၼ်းၶမ်းသိုဝ်ႇယဝ်ႉၵႂႃႇၼႆဝႃႈ။ မၼ်းၵေႃႈယုမ်ႉသေၵေႃႈဝႃႈၶိုၼ်း ၶႃႈတႄႉ ၵႅဝ်ႈသႅင်ငိုၼ်းၶမ်း ၶႃႈတေဢမ်ႇၼႄၶႃႈ။ ဢၼ်ၶႃႈၶႂ်ႈမႃးၼႄၼႆႉတႄႉၵေႃႈ ၵႃႈၶၼ်ယႂ်ႇလိူဝ်သေ ၵႃႈၵႅဝ်ႈသႅင်ငိုၼ်းၶမ်း ဢၼ်ၶႃႈမီးၶႃႈဢေႃႈ ၼႆႉတႄႉပဵၼ်လုၵ်ႈၸၢႆးၶႃႈၵူၺ်း။ ၵႅဝ်ႈသႅင်ငိုၼ်းၶမ်း ဢၼ်ၶႃႈမီးတင်းၼမ်ၼၼ်ႉ ဢမ်ႇလွင်ႈယႂ်ႇပဵင်းလုၵ်ႈၸၢႆးၵဝ်ၶႃႈ။ လုၵ်ႈၸၢႆးၵဝ်တင်းႁႃႈၵေႃႉၼႆႉ မီးၵႃႈၶၼ်လိူဝ်သေ ၵႅဝ်ႈသႅင်ငိုၼ်းၶမ်းၵဝ်ၶႃႈတႄႉၶႃႈဢေႃႈ ၼႆယဝ်ႉဝႃႈ။ ၵူၼ်းဝၢၼ်ႈၵူၼ်းသူၼ်ၶဝ်ၵေႃႈ ၵမ်ႉထႅမ်ၵႂၢမ်းမၼ်းသေ ၽူႈယႂ်ႇၵူၼ်းလူင်ၵေႃႈ ႁၼ်ထိုင်ၸွမ်းမၼ်းလႃႈလႄႈ ၸႂ်ႈတႄႉယဝ်ႉ ၼႆယဝ်ႉၶႃႈ။ ၵွပ်ႈၼၼ် သထေးသမ်ႇမႅၼ်ႈ သထေးၶႃၵႄႇၼၼ်ႉၵေႃႈဝႃႈ ဢေႃႈ ၵဝ်ၶႃႈဝူၼ်ႉၽိတ်းယဝ်ႉ ၸႂ်ႈတႄႉယဝ်ႉ ၵဝ်ၶႃႈၵေႃႈမီးလုၵ်ႈယိင်းလုၵ်ႈၸၢႆးယူႇ ပဵၼ်သင်ၵဝ်ၶႃႈႁၼ်ထိုင်ငိုၼ်းႁၼ်ထိုင်ၶမ်းၼႆႉ ၵႃႈၶၼ်ယႂ်ႇလိူဝ်သေတူဝ်လုၵ်ႈယိင်းလုၵ်ႈၸၢႆးၵဝ်လႃႇ ၼႆသေ ဝူၼ်ႉၽိတ်းၵႂႃႇႁင်းမၼ်း။ မၼ်းၵေႃႈယွမ်းႁပ်ႉၶၢမ်ႇဝႃႈ မၼ်းၼႆႉၽိတ်း ၶႃႈတေယွမ်းသုမ်း ၼႆသေၵေႃႈ မၼ်းၵေႃႈယွမ်းသုမ်းၵႂႃႇ ယွမ်းၵၢၼ်ႉၵႂႃႇယဝ်ႉၼႆၶႃႈဢေႃႈ။ ဢေႃႈၶႃႈ ဢပုမ်ႇႁဝ်းၼႆႉၵေႃႈ မီးတွၼ်ႈသွၼ်ဝႆႉဝႃႈ ယႃႇပေဢဝ်ငိုၼ်းၶမ်းၼႆႉ လွင်ႈယႂ်ႇလိူဝ်သေ ၵူၼ်းၼႂ်းၼႃႈႁိူၼ်းႁဝ်း လုၵ်ႈႁဝ်း လၢင်းႁဝ်း မေးႁဝ်း ၽူဝ်ႁဝ်း ၸိူင်ႉၼႆ ၵူၼ်းၼႂ်းၼႃႈႁိူၼ်းႁဝ်းၶႃႈၼေႃႈ။ ဢေႃႈ ႁၼ်ထိုင်ငိုၼ်းၶမ်းႁေၵေႃႈ လိုမ်းပႅတ်ႈၵူၼ်းၼႂ်းၼႃႈႁိူၼ်းႁဝ်း ၸိူင်ႉၼႆ ယႃႇပေမီး ယႃႇပေႁဵတ်း ၸိူင်ႉၼၼ်ၶႃႈဝႃႈ။ ၶႂ်ႈဝႃႈ ငိုၼ်းၶမ်းၼႆႉၵေႃႈ မၼ်းဢမ်ႇလွင်ႈယႂ်ႇပဵင်း ၵူၼ်းၼႂ်းၼႃႈႁိူၼ်းႁဝ်း။ ၵူၼ်းၼႂ်းၼႃႈႁိူၼ်းႁဝ်းၼႆႉ မၼ်းမီးၵႃႈၶၼ်သုင်သုတ်း လိူဝ်သေငိုၼ်းၶမ်းၼႆၶႃႈ။ တွၼ်ႈသွၼ်မၼ်းၼႆႉၵေႃႈ မီးဝႆႉၼင်ႇၼႆၶႃႈဢေႃႈ။ ဢေႃႈၶႃႈ ဢပုမ်ႇၼႆႉၵေႃႈ သုတ်းၵႂႃႇတီႈၼႆႈယဝ်ႉၶႃႈ။ သင်ဝႃႈမီးတီႈၽိတ်းပိူင်ႈၼႆၵေႃႈ ၶႅၼ်းတေႃႈပွႆႇဝၢင်းၶႂၢင်းပၼ်ၶႃႈႁဝ်း ၸၢမ်လႅင်းတီႈၼႆႈ ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ယဝ်ႉၵေႃႈ ပီႈၼွင်ႉၶဝ်ၶႃႈ ၸွႆႈလၢႆႉ ၸွႆႈတိတ်းတၢမ်း ၸွႆႈသျႄးပၼ်ၶႃႈဢိတ်းၼိုင်ႈၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇယႂ်ႇၼမ်ၼမ်ၶႃႈ။ မႂ်ႇသုင်ၶႃႈ။